မိူဝ်ႈၼႆႉ ပေႃးၵၼ်ၼႆႉ ၸဝ်ႈၸဵဝ်းႁႃလႄႇ လႆႈၵေႃႉဢိတ်းၵႂႃႇ ႁႃၵိၼ်မူၼ်ႈၵျေႃႇဢိတ်းၵႂႃႇ။ ပွႆႇထိုင်ဝၼ်းၼႃႇမေႃႈ ဝႃႈတေၼႃႇ ႁိူၼ်းယင်းၵွၼ်ႇၼႃႇ။ တၵ်းပႆၵွႆမႃး ပုၵ်ႉပုၵ်ႉၵေႃႈဢမ်ႇလႆႈၼႃႇ။ တေဝႃႈၸွမ်းၵေႃႈလႆႈ ဢီႈ လိုမ်းဝႃႈ ၵိၼ်လဝ်ႈဝႆႉ လဝ်ႈဝႆႉဢႃႈ ၵိၼ်ၼမ်ငၢႆႈမႃး။ ဢေႃႈ ၼႆႉၼႃႇ ယင်းပၢင်ႇၼႆလူးၼႆႉ။ မႅၼ်ႈဢၼ်ၼႆႉႁႄႉ။ ႁိုဝ်ၼႆႉ ၵိၼ်ၵေႃႉလဵဝ်ၼႆႉႁႃႉ။ ၼႆႉ ၽူႈယိင်း လၢတ်ႈၵၼ်ဝႆႉ ႁဵတ်းလႆႈလီၵၼ်ၼႃႇမေႃႈ ပႃးဝႆႉၵၼ်မႅၼ်ႈလႄႈ လၢတ်ႈဝႆႉၶႅမ်ႉၼႃႇၼႃႇ။ ၼၼ်ႉၼႃႇ။ မႃးၼင်ႈဢႃႈ။ ၵူၺ်းႁိုဝ်။ ႁႂ်ႈလႆႈၵိၼ်လဝ်ႈၵိၼ်ယႃႈၼႆၵၼ်ၼႃႇ။ ၼႆႉၼႆႉ။ ဢေႃႈ ၼႆႉၵေႃႈဝႃႈပၢႆႈပႅတ်ႈၼႃႇ။ ၼႆႉ ဢလူဝ်ႇလၢတ်ႈဝႃႈ တေပႆၸပ်းၼမ်ၵၼ်ၼႃႇ။ မီးႁိုဝ်ၼၼ်ႉမႃး။ လၢတ်ႈတႄႉ ႁိုဝ်တေထိုင်ဝၼ်းမႃး လွၵ်းပၢႆႈပႅတ်ႈၵၼ်လႄႈၼႃႇ ၵေႃႈၼႃႇ။ လိုမ်းလႆႈဢႃႈ။ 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 လိုမ်းလႆႈ ၵိၼ်လဝ်ႈလီလီၼႆ ပေႃးၼၼ်။ ၵိၼ်လဝ်ႈဝႆႉၼေႃႈ။ တေလိုမ်းဝႆႉ ၵိၼ်လဝ်ႈ ၸဝ်ႈလိုမ်းမိတ်ႈၼႃႇ။ ၼႃႇ။ ၼႃႇ ယုင်ႈၼႃႇ။ ၼႃႇ ၵိၼ်ပီႇယႃႇ ပီႇယႃႇလဝ်ႈၵၼ်ၼႃႇ။ လႆႈၵေႃႈလႆႈ ႁႂ်ႈလႆႈ ၶဝ်ႈမူတ်းယဝ်ႉၼႃႇ။ ၵိၼ်ပီႇယႃႇၵႃႈ။ ပီႇယႃႇ ၵေႃႈ မႃး မႃး ၵွၵ်းတႄႉမီးမႃး တူၼ်ႈတွင်းလႆႈယူႇၼေႃႈ။ လႆႈၵႃႈ။ လႆႈၵႃႈ။ Oh no! ၵွၵ်းၼႆႉၵေႃႈ ၶွင်မီးမိူၼ်ၵၼ်ၼႃႇ။ မႃးလေႃႇ ၵွၵ်းၵၼ်ၼႆႉၵမ်းၼၼ်ႉ။ တႄႉ မၢင်ၵွၵ်းမၼ်းၵႆႈၼႆႉ မူႇၵိၼ်ထႅဝ်ၼႃႇ။ ၶႂ်ႈလိုမ်းၼႃႇမေႃႈ ၶႂ်ႈလိုမ်းမႃး ၶိုၼ်းလီမႃး။ ပီႇယႃႇၵေႃႈ ႁၢမ်းသဵင်ႈတဝ်ႈၼႆၼေႃႈ။ တူႈပီႇယႃႇ ဢၼ်ၼႆႉၵေႃႈ ပႆႇမူတ်းၼႆႉ မူႇ။ လူဝ်ႇ ပီႇယႃႇ မၼ်းၶႅၼ်းၸဝ်ႈလိုမ်းၼႃႇ။ ဢၼ်လႂ်ၵေႃႈ သႂ်ႇလဝ်ႈၵၼ်မူတ်းယဝ်ႉႁႄႉ။ ၵမ်းမဝ်းဢေႈ ၵမ်းႁၼ်တၢင်းမိူဝ်းယဝ်ႉၵမ်း။ ႁႃႉ တၢင်းမိူဝ်းယဝ်ႉ ယႃႇႁၼ်တၢင်းမိူဝ်းၵေႃႈ ပေႃးလိုမ်း ပေႃးလိုမ်းၵေႃႈပေႃးမႃး။ ႁဵတ်းၼၼ်ၼႃႇ။ ၶႂ်ႈလိုမ်းၼႃႇလူး။ ႁဵတ်းလႆႈလီၵၼ်ၼႃႇ ၶႂ်ႈလိုမ်း။ ၶႂ်ႈလိုမ်းဢေႈ မူတ်းမူတ်းယဝ်ႉၼၼ်ႉၼေႃႈ။ ၶႂ်ႈလိုမ်းပဵၼ်မူတ်းယဝ်ႉ။ မီးလၢႆး ပေႃးၶႂ်ႈလိုမ်းလႄႈ။ ႁႃႉ မီးလၢႆးလိုမ်းဢဝ်ၼၼ်ႉၼေႃႈ။ မီး တေ ဢူဝ်ႈ ႁႃႉ လီႁဵတ်းဝႃႈ။ လၢတ်ႈၼႄ တွင်ႈလီႁဵတ်းၸွမ်းႁႃႉ။ ႁဵတ်းၵႂႃႇ ဢႃႈလႃႈ ပေႃးလႆႈလိုမ်း ဝႃႈလိုမ်းဢၼ်လိုမ်းလႆႈလႄႈ ႁဵတ်းၸွမ်းမူတ်းဢႃႈ။ လႆႈၵႃႈ ပေႃးၼၼ်။ လိုမ်း ၶႂ်ႈလိုမ်းၼႃႇမေႃႈ။ ၵႂႃႇၸွမ်းႁႃႉ ပေႃးၶႂ်ႈလိုမ်းတႄႉ။ ဝႃႈဝႃႈ။ ၶႂ်ႈလိုမ်းပႅတ်ႈမူတ်းမူတ်းဢႃႈၼေႃႈ။ ၶႂ်ႈလိုမ်းပႅတ်ႈမူတ်းဢႃႈၼႃႇ။ လူဝ်ႇ ပေႃးဝႃႈၼႆ မၼ်းယၢင်ႇၼႃႇ။ မၼ်းလႆႈ ၶႂ်ႈလိုမ်းပႅတ်ႈမူတ်းဢႃႈၼႃႇ။ လႆႈၵႃႈ ဢၼ်ၼႆႉၵေႃႈ ႁဵတ်းပၼ်။ လၢႆးလိုမ်းႁဵတ်းဢၼ်ဝႃႈ။ ၵႂႃႇၸွမ်းႁႃႉလႄႈ လၢႆးလိုမ်းလႄႈ ႁႃႉလီ ၵႃႈၼႆႉၵႃႈ ယၢပ်ႇဢႃႈ။ ၵႂႃႇဝႃႈၼႆႉ သွႆးလိုမ်းဝႆႉ ၼၼ်ႉလႄႈ ႁႃႉလႄႈ ယူႇၵိၼ်လဝ်ႈၵေႃႈ လိုမ်းၵၼ်လူင် ဝႆႉသမ်ႉပႆႇလိုမ်းၵေႃႈ ဝႃႈၼႆ ပေႃးမီးလၢႆးၼႆႉ။ ႁႃႉမီးလၢႆးလိုမ်း ၼႆႉ ႁႃႉလီဢၼ်ၼႆႉလႃႈ ယၢပ်ႇ။ ဝႃႈ ဝႃႈ မၼ်းၼၼ်ႉ ၼႆႉ ၶႂ်ႈလိုမ်းတႄႉၼေႃႈ။ ၶႂ်ႈလိုမ်းၼႃႇ။ ႁႃႉလီၼႆႉ ယၢပ်ႇ လၢႆးလိုမ်းၼႆႉ ႁႃႉမီး။ သင်တေႃႇဝၼ်းတႄႉ ၶႂ်ႈလိုမ်းၼႆႉမေႃႈ။ ၶႂ်ႈလိုမ်းတႄႉၼႆၼေႃႈ။ ၶႂ်ႈလိုမ်းၼႃႇ ၶႂ်ႈလိုမ်းၼႃႇၼႃႇ။ ၶႂ်ႈလိုမ်းလႄႈ ႁဵတ်းၸွမ်းလႆႈၼႃႇ။ ႁဵတ်းၸွမ်းလႆႈၵေႃႈ ၶႂ်ႈလိုမ်းဝႆႉဢႃႈ။ ႁဵတ်းၸွမ်းလႆႈလႄႈ လႆႈပၼ် 5,000-2,000 ဢႃႈၼႃႇ။ 5,000 ၵေႃႈလႆႈ 10,000 ၵေႃႈလႆႈ ပေႃးလိုမ်းၵေႃႈပေႃးၼႃႇ။ လႆႈၵႃႈ ပေႃးၼၼ်တႄႉ။ ပႆႇထိုင်တီႈလိုမ်းၼႆႉမႃး ဢဝ်မႃးၵႆၼႃႇၼႃႇ။ တေထိုင် မီးၼႆၵႃႈၼႃႇ မီးၼႆၵႃႈ။ ၼႆဢႃႈ။ ဢၢႆႈ ၶိုၼ်ႈၼႆဢႃႈ။ ၶိုၼ်ႈၼႆၼႃႇ။ ၵေႃႈဝႃႈၼႆ လိုမ်းလူင်ၼေႃႈ။ တီႈလိုမ်းမီးၼႆလႄႈ။ တူၺ်း ဢႃႈ လူဝ်ႇ။ ပႆသူင်ႇလႄႈဝႃႈ ႁႂ်ႈမၼ်းၸႅင်ႈၸႅင်ႈဝႆႉလႃႈ။ ဢိူဝ်ႈ တီႈလိုမ်းမီးၼိူဝ်ၼႆႉၵူၺ်းၼႃႇ။ ၼႆႉၼႃႇ ၼႆႉၼႃႇ တီႈလိုမ်းမႃး။ ဢၢႆႈ ၼႆႉ တီႈလိုမ်း။ ဢိူဝ်ႈ ၼႆႉၵေႃႈ ၼႆႉၼႃႇ။ ပဵၼ်လၢႆးလႄႈ ၸွင်ႇမၼ်းတၢႆလႄႈ ၸွင်ႇလိုမ်းမူတ်း ပဵၼ်လၢႆး။ ဝႃႈ ၶႂ်ႈလိုမ်းမူတ်းၼႆၼႃႇ ၸွင်ႇလိုမ်းၵၼ်။ ဢႆႈယဝ်ႉ လိုမ်းဝႃႈမၼ်းတႄႉ မၼ်းႁႂ်ႈမၼ်းယႃႉ ၸႂ်ႈ ပၼ်ႁႃယဝ်ႉ သွင်ၼႆႉ။ ဢၢႆႈဢိူၺ်း ၸႂ်ႈမႃးၸွၼ်ႉတၢႆၼႆႉ ၸႂ်ႈမႃးႁႄႉ သွင်ႁဵင် သွင်ပၢၵ်ႇၵေႃႈ မႃးၸွၼ်ႉတၢႆၵႂႃႇ မႃးၸွၼ်ႉတၢႆမႃး။ ဝႃႈၶႂ်ႈလိုမ်းမဵဝ်းၼႆႉ မီးၼႆၵူၺ်းၼႃႇ ၵေႃႈလႆႈ။ ယိင်ႈၸွၵ်းလူင်းဢဝ်ၼႆ သမ်ႉမႃးႁတ်းငေႃႉၼႆႉ ႁၼ်လူး ၵေႃႈၼႆႉ။ ၵၼ်လႆႈၸွၼ်ႉတၢႆမူတ်း သွင်ႁႃႈလႄႈ တေလႆႈႁူပ်ႉၸူၼ်မႃး။ ၵမ်းၼႆႉ ၵမ်းၼႆႉ ဢူၺ်း တေၶႂ်ႈလိုမ်း လိုမ်းဢဝ်ၼႃႇ ၼႆႉၼႃႇ။ မႃးၸွၼ်ႉတၢႆၼႃႇမူတ်း ၸွၼ်ႉတၢႆၼႃႇ ၸဝ်ႈလိုမ်းၸဝ်ႈဢိူၺ်း။ ၸွႆႈ ဢဝ်မႃး။